ၵႅမ် ၶူးမေႃသွၼ် ဢွၼ်ဢဝ်တုင်းတႆး ၵႂၢမ်းတႆး လႆႈၶိုၼ်ႈလၢတ်ႈၶိုၼ်ႈသွၼ်။ ႁဝ်းၶႃႈ ၸုမ်းၸၢတ်ႈသႅင် ယွတ်ႈလႅင်း မႂ်ႇယွၼ်း ပိုင်ႈမုၼ်ၼႃႈၽုင်း ယိင်းဢွၼ်ႇ ၸၢႆးဢွၼ်ႇၼႆႉ ဢမ်ႇၽႃႈဝၢင်း ပွႆႇၸွမ်း ႁဵၵ်ႈမၢႆထုင်း။ လူင်းၼႃႈပႃႇၼႆႉ ၵူႈယိင်းၵူႈၸၢႆး ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႇ လိုမ်းႁၢင်ႈလိုမ်းတူဝ် ၶႃႈၼႃႈ။ ယိင်းၵဝ် တွင်းဢဝ်ၵႂၢမ်းၸၢႆးလူး လိၼ်ႁၢႆဢွၼ်ႇ ၶိူဝ်းလုၵ်ႈတႆးလူင်ဢိူၺ်း။ ပိၵ်ႉသမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼိူဝ်ၼူၼ်းဢွၼ်ႇ ပႄႉႁႅင်းၸူမ်းသူင်။ ထုင်ႉၽဵင်ၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇ ပိူင်ထုင်ႉၼႃႇမၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပႄႉႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၶိူဝ်းပိူၼ်ႈ ႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ဝၢင်းဢၼ်ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လူႉလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပႄႉႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႈၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ၵျိူၵ်ႈၽၢမ်း ပုင်တုင်ပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႆႉၼႃႇ။ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႇ ဢိူဝ်ႈၼႃႇ။ ယိင်းႁၢႆၸၢႆးတႆး ၶႆႇသိူဝ်ၶိူဝ်း သၢင်ႈၶူင်းၵၢင်မိူင်းၵူၼ်း ၶူၼ်ၶဝ် ၸဝ်ႈႁဝ်းၼႆႉ ၸွင်ႇတၢၼ်ႇလိုမ်း ႁၢင်ႈလိုမ်းမႃးတူဝ်ႈ။ မၢင်ၵေႃႉၶႅၼ်း ပေႃးၵႂႃႇသေႃႉယူႇႁူမ်ႈၸွမ်းပိူၼ်ႈသေ ၸူဝ်ႈၵႅပ်ႉၸူဝ်ႈၵမ်း သမ်ႉႁဵတ်းၵႅင်လိုမ်း ၸိူဝ်ႉၶိူဝ်းၵဝ်ႇ ဢဝ်ပိူၼ်ႈၸွမ်းၶူဝ်။ ၵူဝ်တႄႉမဵဝ်းၼမ်ၸႂ်လွၵ်ႇလဵၼ်ႈ ယိူင်ႈယဵၼ်ငၢႆႈမႄးလၢႆၽၢမ်း ပုင်ႇၸွမ်းပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႇသဵင်ႁွင်ႉပၼ် သွတ်ႇလၢႆတွၼ်ႈထႄတိူင်း။ လိူင်ႈတႄႉ လိူင်ႈတႄႉ သူၼႆႉႁဵတ်းၵႅင် လိုမ်းပႅတ်ႈၵႂၢမ်းလုၵ်ႈတႆး လၢတ်ႈထႆးၵေႃႈဢမ်ႇပီႈ လီၸၢၼ်းသုတ်းပၢၼ် လီၸၢၼ်းသုတ်းပၢၼ် တႄႉဢိူဝ်ႈ တႄႉဢိူဝ်ႈ။ မၢင်ၵေႃႉ ယိူင်ႈယိူင်ႈႁၢင်ႈၶိူင်ႈ ပေႃးလိူဝ်ၸိူဝ်းၶဝ်ၸၢဝ်းထႆး တီႈတႄႉပဵၼ်တႆးလိုမ်းၶိူဝ်း မၢင်ၸိူဝ်းၼိုင်ႈၶႅၼ်းၼႃႇ ႁိုဝ်ႁူႉတၢင်းယၢၵ်ႈတၢင်းၽၢၼ်။ ၵၢၼ်ပူၼ်ႉၽွၼ်းတွၼ်ႈတႆး လႆႈမီးဝႆႉပဵၼ်ဢီႈသင်ၵေႃႈ ႁႄႉဢမ်ႇပေႃးၶႂ်ႈႁၼ်ၼႃႈၸွမ်း။ ပၢႆသမ်ႉထၢင်ႇလဵၵ်ႉၶိူဝ်းၵဝ်ႇ ၶဝ်ႈၵႂႃႇယုၵ်ႉယွင်ႈၽႃႇသႃႇ ၸိူဝ်ႉၶိူဝ်းပိူၼ်ႈတၢင်ႇယၢၼ် လီၸၢၼ်းတွၼ်းၼႅၼ်ႈဢဝ် လုတ်ႈလူတ်ႈၼႃႈယွမ်း။ ႁွမ်ႁူမ်ႈပႃးဝႃႈ ႁဝ်းၼႆႉတႆးတႄႉတႆး ယူႇၼင်ႇၵဝ်ႇ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၼႆဢိူဝ်ႈ ၼႆဢိူဝ်ႈ။ ၸင်ႇလၢတ်ႈ လွင်ႈၵၢတ်ႈဢမ်ႇမီး ထိုင်ၶိင်ႇၸင်ႇၶပ်ႉ မႅၼ်ႈၸပ်းဢမ်ႇပိူင်ႈ ထိုင်တူဝ်ၸင်ႇႁူႉ မၢၵ်ႇမူႉၵေႇႁိပ်ႈ ထိုင်ပွႆးၸင်ႇၵႃႈ ပႂ်ႉထႃႈၵူၼ်းၵိုၼ်း ထိုင်တီႈၸင်ႇဝၢင်း မိူဝ်ႈၵၢင်တၢင်းယႃႇပွႆႇ ထိုင်ၶိင်ႇၸင်ႇၵွႆႈႁဵတ်း ပႃတွတ်ႇမိတ်ႈၸင်ႇတိုတ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး သျႄးပၼ် ၵူႈမိူဝ်ႈၵူႈဝၼ်း လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ် တိုဝ်းၵမ် တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၼႆလႄႈ ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး သေလႄႈ ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ပိုၼ်ၽႄပျႃးၼႄပၼ်ၵၼ် ႁၼ်တၢင်းဢယေးယႂ်ႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ဢမ်ႇဝႃႈ ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင် လွင်ႈၵျွၵ်း လွင်ႈၵႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶိူဝ်းတႆးလႄႈ ထွမ်ႇၵႂၢမ်းတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းၵူၼ်းႁဝ်းၼႆႉ လႆႈၵိူတ်ႇပဵၼ်ၵူၼ်းမႃး ၵၢမ်ႇၵူၼ်းၼႆႉ ဢမ်ႇမိူၼ်ၵၼ်။ ၸိူဝ်းလႆႈမႆႈၸႂ်မီး ၸိူဝ်းဢမ်ႇၶီသင်ၵေႃႈမီး။ ၵူၼ်းယွၼ်းၵေႃႉၼိုင်ႈ တိုဝ်းမၢၵ်ႇႁူဝ်ယွၵ်ႇ ဢွၼ်ၵႂႃႇၸွမ်းၵၢင်ၵၢတ်ႇဝႆႉ ၼႆၵေႃႈ မၼ်းပဵၼ်ၵူၼ်း ဢမ်ႇမိူၼ်ပိူၼ်ႈမီးႁိူၼ်း ပေႃးမီးငိုၼ်းၶမ်း ႁဵတ်းသင်ၵေႃႈၼေႃႈ သင်ပဵင်းငၢႆႈၼႃႇၼႆ။ ပေႃးမီးငိုၼ်းၼမ်မႃး ယူႇလႂ်ၵေႃႈသိူဝ်းၸႂ်။ ၵူၼ်းမဵဝ်းၸိူဝ်းၽၢၼ် ႁဵတ်းသင်ၵေႃႈၼေႃႈ သင်ပဵင်းၵိၼ်ၸႂ်ၼႆ။ မီးလေႃႉသိုင်ႈၼိုင်ႈၵေႃႉ တၢင်ႇၼမ်ႉသေမႃးၶၢႆ။ လႆႈ။ ၵၢင်ၶမ်ႈမႃး ၽႆးဢွၼ်ႇလႅင်းၸႅင်ႈဝႅၼ် တေႃႇတႄႉပိူင်ႁဝ်းပၼ် ၼႂ်းၵိဝ်ႇႁဝ်း မီးတၢင်းမႆႈၸႂ်ယွၼ်ႇယၢပ်ႇ လူၺ်ႈၸွမ်းတႃႇငိုၼ်းၶမ်းလူင်ၼႆႉ ၵၼ်ႉၵုၵ်ႉႁဵတ်းၵၢၼ်မႃး ၵၢၼ်သင်ပႄႉမႃး ၵူၼ်းထွင်ႈလေႃႉၵိၼ် ၶၢင်ႈယူႇမိူဝ်ႈမၼ်း ဢမ်ႇမီးငိုၼ်းတႃႇၵိၼ် ပေႃးမိူဝ်းႁွတ်ႈထိုင်ႁိူၼ်း ဢမ်ႇၶႂ်ႈႁႂ်ႈမေးႁူႉ။ မိူၼ်ၵူၼ်းႁဝ်းၼႆႉ လႆႈၵိူတ်ႇပဵၼ်ၵူၼ်းမႃး ၵၢင်ၵူၼ်းၼႆႉ ဢမ်ႇမိူၼ်ၵၼ်။ ၸိူဝ်းလႆႈမႆႈၸႂ်မီး ၸိူဝ်းဢမ်ႇၶီသင်ၵေႃႈမီး။ ၵူၼ်းယွၼ်းၵေႃႉၼိုင်ႈ တိုဝ်ႉမၢၵ်ႇႁူဝ်ယွၵ်ႇ ဢွၼ်ၵႂႃႇၸွမ်းၵၢင်ၵၢတ်ႇဝႆႉ ၼႆၵေႃႈ မၼ်းပဵၼ်ၵူၼ်း ဢမ်ႇမိူၼ်ပိူၼ်ႈမီးႁိူၼ်း။ ၵၢင်ၼႂ်ၸဝ်ႈ ၽႃႉပၢင်ႇသႂ်လႅင်းမႃး မီးၼၢႆးသထေးၵေႃႉၼိုင်ႈ ၶဝ်ႈၵၢတ်ႇမႃး ဝီႁူဝ်ၶမ်း ပၵ်းသႂ်ႇၼႂ်းႁူဝ်မၼ်း တူၺ်းတၢင်းမိုဝ်းမၼ်းၵေႃႈ တိုဝ်ႉဝႅၼ်ၶမ်း။ ပေႃးမီးငိုၼ်းၶမ်း ႁဵတ်းသင်ၵေႃႈၼေႃႈ သင်ပႄႉငၢႆႈၼႃႇၼႆ။ ပေႃးမီးငိုၼ်းၼမ်မႃး ယူႇလႂ်ၵေႃႈသိူဝ်းၸႂ်။ ၵူၼ်းမဵဝ်းၸိူဝ်းၽၢၼ် ႁဵတ်းသင်ၵေႃႈၼေႃႈ သင်ပႄႉၵိၼ်ၸႂ်ၼႆ။ မီးလေႃႉသိုင်ႈၼိုင်ႈၵူၺ်း တၢင်ႇၼမ်ႉသေမႃးၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ တေငဝ်ႈၶဝ်ႈလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး တေငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ပဵၼ်ၵႂၢမ်းတႆးပၢၼ်ၵဝ်ႇ ၼမ်ႉၵႂၢမ်းၶွင်မူႇမုၵ်ႉၸုမ်း ၸၢတ်ႈသႅင်တႆး ၽူႈႁွင်ႉၵေႃႈ ၸၢႆးမူးလိင်ႇၶႃႈ လေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈတႅမ်ႈၽူႈႁွင်ႉ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼမ်ႉၵႂၢမ်းၵၢမ်ႇၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝူတ်ႈၵၢမ်ႇၵူၼ်းမိူၼ်ၵၼ် ပီႈၼွင်ႉႁဝ်းၶႃႈ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈၽႃႇၽႄၵေႃႈမိူၼ်ၵၼ် ဝူတ်ႈၵၢမ်ႇတၢင်းပဵၼ်ၵူၼ်း မွင်ၵေႃႉပီႈဢၢႆႈပီႈၼၢင်း လႆႈပဵၼ်ၶိင်းသထေးၼၢႆးသထေး မွင်ၵေႃႉပီႈဢၢႆႈပီႈၼၢင်း လႆႈပဵၼ်ၵူၼ်းတုၵ်ႉၶယၢပ်ႇၵိၼ်း ပဵၼ်ၵူၼ်းတုၵ်ႉၶယၢပ်ႇ ပဵၼ်ၵူၼ်းၵွတ်ႇၵူၼ်းၽၢၼ် မီးႁိူၼ်းမီးယေး မီးပီႈၸေး မီးၽူဝ်မီးမေး လႆႈတႄႇၼႃႈႁိူၼ်းတႃယေး မိူၼ်ၼင်ႇပိူၼ်ႈ။ မွင်ၵေႃႉၼွင်ႉယိင်းၼွင်ႉၸၢႆး လႆႈပဵၼ်ၶိင်းသထေးၼၢႆးသထေး ၼွင်ႉယိင်းၼွင်ႉၸၢႆး လႆႈပဵၼ်ၵူၼ်းယၢပ်ႇၵူၼ်းၽၢၼ် ၵူၼ်းဝႃႈယၢၵ်ႈ တိုဝ်ႉတၼ်းဝႃႈယၢပ်ႇၵေႃႈမီး။ ၵၢမ်ႇၶွင်ၵူၼ်း ယူႇတီႈလႂ်လႃႇ လုၵ်ႉတီႈလႂ်မႃးလႃႇ ၵေႃႈယူႇတီႈၵုသူဝ်ႇလႄႈဢၵုသူဝ်ႇၼၼ်ႉၼႃႇ။ မိူဝ်ႈပၢၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ဝႆႉ လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵုသူဝ်ႇလႄႈဢၵုသူဝ်ႇ ႁဝ်းတေႁဵတ်းႁၢင်ႈသၢင်ႈပွင်လႆႈၼၼ်ႉၵေႃႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇ ၵွပ်ႈပိူဝ်ႈဝႃႈ ႁဝ်းမီးၵႃႇယ ဝၸီႇ မၼေႃးၵမ်ႇ ႁဝ်းမီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းႁဵတ်းမႃးႁႃလႆႈ ငိုၼ်းၶမ်းပိတ်ႉၸေး တီႈႁဝ်းႁဵတ်းမႃးႁႃလႆႈ ႁဝ်းလႆႈသၢင်ႈပႃႇရမီႇၽွၼ်းလီဝႆႉ မိူၼ်ၼင်ႇၼႂ်းၵၢပ်ႈပၢၼ် 10 ၸၢတ်ႈလိုၼ်းသုတ်း 10 ၸၢတ်ႈလိုၼ်းသုတ်း ၶွင်ပုတ်ႉထၵေႃးတမၽြႃးလႄႈ သြႃႇသမႃးၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး လႆႈဢဝ်မႃးၶိုင်ပွင်ထတ်းသၢင် ဢွၵ်ႇမႃးပဵၼ်ပႃႇရမီႇ 10 ယိူင်ႈ 10 ပိူင် ဢၼ်မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇထီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် ၸႃႉၸိူဝ်းၼႆႉ ႁဵတ်းလႆႈ ႁၢင်ႈလႆႈ သၢင်ႈလႆႈ ပွင်လႆႈ ၵေႃႇတင်ႈ ပုၵ်းတင်ႈဝႆႉလႆႈ ၼႂ်းပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၵူၼ်းႁဝ်း မီးၵႃႇယ မီးတိၼ် မီးမိုဝ်း မီးမၼေႃးၵမ်ႇ မီးမၢၵ်ႇဢွၵ်းဢေႃ မီးၸႂ် ပီႈၼွင်ႉႁဝ်းၶႃႈၼေႃႈ။ ဝၸီၵမ်ႇ မၼေႃးၵမ်ႇ ၵႃႇယၵမ်ႇ ဝၸီၵမ်ႇ မၼေႃးၵမ်ႇ ၶွင်ၵူၼ်းႁဝ်း ႁဝ်းႁဵတ်းႁၢင်ႈသၢင်ႈပွင်ဝႆႉလႆႈ။ ၵူၺ်းၼႃႇဝႃႈ တေပဵၼ် တၢင်းႁၢင်ႈလီ လႅပ်ႈလဝ်း ငိုၼ်းၶမ်း ပိတ်ႉၸေး ပဵၼ်ၵႃးပဵၼ်လမ်း ၶမ်းပဵၼ်ႁူး ၵႃႈလၢႆၵျၢပ်ႈၵေႃႈယဝ်ႉ တီႈလိၼ် တီႈႁိူၼ်း တီႈယေးၵေႃႈယဝ်ႉ ၸႃႉၸိူဝ်းၼႆႉ ၸၢမ်းလႆႈၸႂ်ႉလႆႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းၵႃႈၼၼ်ႉၵူၺ်း။ တေဢဝ်ၸၢတ်ႈၼႆႉၵႂႃႇၼႃႈ ႁဝ်းတေလီသေဢွၼ်တၢင်းသေၵဝ်ႇၼႄႇ ယူႇတီႈႁဝ်းသၢင်ႈဝႆႉ ႁဵတ်းဝႆႉ ပွင်ဝႆႉ။ မိူၼ်ၼင်ႇၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ႁွင်ႉၽၢၵ်ႇဝၢၵ်ႇတွၼ်ႈဝႆႉပၼ် ပီႈၼွင်ႉတႆးႁဝ်းၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈ ၶႆႈၸႂ်ထိုင် ၶႂ်ႈသၢင်ႈပႃႇရမီႇၸွမ်းၵၼ် ၼႂ်းပၢၼ်ပဵၼ်ၵူၼ်းၵေႃႈ ပၢင်ပွႆးပိၼ်ႇလၢႆးသၢင်ႈၵၢၼ် သြႃႇသမႃႇၶူးဝႃးၸဝ်ႈႁဝ်းၶႃႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ ပဵၼ်တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸဝ်ႈႁဝ်းပဵၼ်လၵ်းသမႃးလူင် ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၵေႃႈ ပဵၼ်ၽွင်းယၢမ်းလႆႈ 47 ပီ ပီၼႆႉယဝ်ႉၶႃႈ။ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်းယူႇၼႂ်းၵွမ်ႇမၢၼ်ႇ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ထိုင်ၽွင်းယၢမ်း ၶွပ်ႈၶူပ်ႇၵၼ် တီႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ မိူဝ်ႈဝၼ်းတီႈ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 ၼၼ်ႉၵေႃႈ ပေႃးထိုင်ၽွင်းယၢမ်း ဝၼ်းတီႈ 3 ၵၼ်တေႃႇတေႃႇၶႃႈ လိူၼ်မီးၼႃးမႃး ၵူႈပီပီၵေႃႈ တေလႆႈပဵၼ်ၸူႉတုမ်ပွင်လေႃးၶွင် ၵူၼ်းဢမျႃးတင်းၼမ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ တေလႆႈပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈ ၸူႉတုမ်ၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ၵူၼ်းပဵၼ်ႁူဝ်ႁဵင် ႁူဝ်သွင် ႁူဝ်သႅၼ်ၼႆလႄႈ ၼႂ်းပၢင်ပွႆး ၵူၼ်းဢိပ်းၵူၼ်းၵိုၼ်းၼမ်ၼႃႇ တႃႇတီႈတေႁဝ်းၶႃႈ လႆႈၸႃႇၵႃႉပၼ် ၵူၼ်းဢမျႃးတင်းၼမ် ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ယုၵ်ႉတူဝ်ယေႃးၶိင်း ၵႂႃႇႁွတ်ႈၵႂႃႇၽႅဝ်ယဝ်ႉ ႁႂ်ႈပိူၼ်ႈလႆႈၵိၼ်လႆႈသုင်း ၼမ်ႉၵတ်းၼမ်ႉယဵၼ် ဢေႃႇၸႃႇဢႃႇႁႃႇရ ၼမ်ႉၼူမ်းၵၢမ်ႇ ဢူဝ်း လူဝ်ႇ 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 ႁဝ်းလႆႈၸႃႇၵႃႉယဝ်ႉ မၼ်းဢိမ်ႇလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈလႆႈၵိၼ်လႆႈသုင်း ၵုသူဝ်ႇၵေႃႈလႆႈ သႆႈၵေႃႈတဵမ်ၶႃႈ ၵေႃႈလႆႈပဵၼ်ၸဝ်ႈတႃႇၼ ၵုသူဝ်ႇၵေႃႈလႆႈ မျႃႉထွၵ်ႈပၼ် ၸဵမ်ဢၼ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ပဵၼ်ၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼင်ႇၸိူဝ်းၸႃႉ လႆႈႁူမ်ႁွမ်းပွင်ၵၼ်ၶဝ်ႈမႃးယဝ်ႉၵေႃႈ ပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး။ ပၢႆပေႃႈၸိူဝ်းၸႃႉ လႆႈပွင်ႇလႅင်းဝႃႈ ၵႂႃႇႁူမ်ႁွမ်းပွင်ဝႆႉဢဝ် ပေႃႈၸေးလေး ပႂ်ႉထႃႈထွမ်ႇၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းဢေႃႈ။ ဢၼုမေႃးတၼႃႇ သႃႇထုၼေႃႈ။ ၶုၵ်းၸႂ်လႆႈ ၶႆႈၸႂ်ထိုင်ၵေႃႈ တၼ်းၶိုတ်းယူႇၼေႃႈ။ ႁဝ်းၶႃႈတေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ တင်းမူတ်းတင်းသဵင်ႈ ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶႃႈႁဝ်းပေႃႈၸေးလေး တေလူႇၵၢပ်ႈဢၢပ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ်သၢမ်လွင်ႈ 8 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇပေႃးၵႆၼႆၵေႃႈ တေယုၵ်ႉတူဝ်ယေႃးၶိင်း ႁွပ်ႇဢဝ်လုၵ်ႈၸုင်ဢဝ်လၢၼ် တေပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈၵေႃႈလႆႈၼေႃႈ။ ဝၼ်းတၼင်းၼူၺ်ႇ ပဵၼ်ဝၼ်းလိုဝ်းၵၢၼ်လိုဝ်းငၢၼ်း လႄႈ ပဵၼ်ဝၼ်းသိၼ်ဝၼ်းၽြႃးပႃး တီႈၵျွင်းပုတ်ႉထပၢတ်ႈၽႃၼၢမ်ၶႃႈ။ ၽိတ်ႈမွၵ်ႇလၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၸိူဝ်းၸႃႉယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၵႂႃႇတႃႇပႆတၢင်းလႆႈၼေႃႈ။ ၸိူဝ်းၸႃႉပႆႇမီးႁၢင်ႈ လွင်ႈၶႅပ်းထူဝ်ႈၼဝ်ႈ ပႆႇတဵမ်ထူၼ်ႈၸေႉၸုင်ႇၵေႃႈ ဢမ်ႇၵႂႃႇလႆႈပႆလႆႈၼႆၵေႃႈ ပေႃႈလဵင်ႉမႄႈလဵင်ႉ ပၼ်လိုဝ်းၵၢၼ်လိုဝ်းငၢၼ်း ၶႂ်ႈႁူမ်ႁွမ်းပွင် သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈ ၼင်ႇႁိုဝ်တေလႆႈၸၢမ်ႇ၊ ပီၼႆႉႁဵတ်းဝႆႉထႃႈ ပီတၢင်းၼႃႈ ၼင်ႇႁိုဝ်တေလႆႈၸႂ်ႉတေလႆႈၸၢမ်ႇ၊ လိူၼ်ၼႆႉႁဵတ်းဝႆႉထႃႈ ၼင်ႇႁိုဝ်လိူၼ်တၢင်းၼႃႈ တေလႆႈၸႂ်ႉတေလႆႈၸၢမ်ႇ။ ၵုသူဝ်ႇၽွၼ်းလီ ပႃႇရမီႇပၢၼ်ပဵၼ်ၵူၼ်း လႆႈႁဵတ်းႁၢင်ႈသၢင်ႈ ဢဝ်ၵမ်ၸႂ်ၸေႇတၼႃႇ ပဵၼ်လႆႈၼမ်ၼမ်ဢေႇဢေႇ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇၼေႃႈ။ တေလူႇပဵၼ်မၢတ်ႈပဵၼ်မျႃး ပဵၼ်မူႇပဵၼ်ပေႇ ပဵၼ်ၶၼ်ပဵၼ်ၸွႆႉ ပဵၼ်ၸိတ်ႉပဵၼ်ၵူမ်း ပဵၼ်ႁဵင်ပဵၼ်သွင် ႁူမ်ႁွမ်းပွင်လႆႈ ၵူႈမၢတ်ႈၵူႈပျႃး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင် ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပႃးပႅၵ်ႉၵတိင်ႇတႆးပၢၼ်ၵဝ်ႇ ပီၼႆႉဢွၵ်ႇပဵၼ်သွင်ၽႃႇသႃႇ ၵေႃႈၶိုင်ပွင်ပၼ်ယဝ်ႉၼေႃႈ။ တေၼင်ႇၽိူၵ်ႇဢၢင်ႇၶၢဝ် တႃႇတီႈတေတႆႈပႅတ်ႈၵၼ် ၼႂ်းလိူၼ်ၵမ်လပ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 ၵေႃႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉဢေႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈၶႃႈ။ ပႃးပႅၵ်ႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇ ၵေႃႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ ဢႃးၵူဝ်းၵႂႃႇၼႂ်းဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမႃႇတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၼေႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈဝဵင်းၸဝ်ႈမႄႈၸႃႇမႃႇတေႇဝီႇ ဝဵင်းလမ်းပုၼ်းၵေႃႈလႆႈ၊ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇၵေႃႈလႆႈ တီႈပိူၼ်ႈမီးလေႃႉမႃႉ လုၵ်းတီႈ 5 ႁွင်ႈတီႈ 5 ၼေႃႈ။ ယဝ်ႉၵေႃႈ တေၵႂႃႇတီႈတူင်ႇဝဵင်းၸႄႈဝဵင်းႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တေၵႂႃႇတီႈတူင်ႇဝဵင်းၸႄႈဝဵင်းမႄႈၸႅမ်ႇၵေႃႈလႆႈ ၶၢမ်ႈလွႆဢိၼ်းထၼူၼ်းၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် တီႈပိူၼ်ႈၵူးၵွပ်ႇလိၵ်ႈၼၼ်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉလႆႈမၢႆတွင်း ပႃးပႅၵ်ႉၵတိင်ႇတႆးပၢၼ်ၵဝ်ႇၵၼ် ပီႈၼွင်ႉမႄႈလိမ်းမႄႈတႅင်ၼေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းၶႃႈၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင်ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်သေလႄႈ ယၵ်ႉတူၺ်းႁူင်းပွႆႇသဵင်ၼႃႇ တီႈပဵၼ်သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ၶဝ်ႈၵႂႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 6 ၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်လွင်ႈ မိူဝ်ႈၼႆႉ 12 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းဢင်းၵႃးဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၶွင်ဝၼ်းဢင်းၵႃး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်တေသိုဝ်ႉၵေႃႈ ဢမ်ႇလႆႈႁၢမ်ႈသီး ၵူၺ်းၼႃႇ ၵမ်ႈၼမ်ၼမ် ပိူၼ်ႈလႄႇၵၼ်ၶႃႈ။ သိုဝ်ႉလူတ်ႉလႃးၵႃးၶီႇမႃး ၵမ်ႈပႃႈႁဝ်းၵႂႃႇၽႃႇပိူၼ်ႈဝႃႈ ၶိတ်းတူၵ်းႁူၺ်ႈတူၵ်းလွႆဝႃႈ ၵမ်းၵေႃႈလူႉ ၵမ်းၵေႃႈၵွႆဝႃႈ ၸႃႉၸိူဝ်းၼႆႉလူး။ သိုဝ်ႉၽူင်းမႃး ၵမ်းၵေႃႈၵွႆ ၵမ်းၵေႃႈၶိတ်းတူၵ်းၼမ်ႉ ၵမ်းၵေႃႈၶိတ်းတူၵ်းမိုဝ်းဝႃႈ ၸႃႉၸိူဝ်းၼႆႉလူး။ သိုဝ်ႉၸၢၵ်ႈယဵပ်ႉၶူဝ်မႃး ၵမ်းၵေႃႈယဵပ်ႉသႂ်ႇတိၼ်သႂ်ႇမိုဝ်း ၵမ်းၵေႃႈဢၼ်ၼၼ်ႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီဝႃႈ ၼၼ်ႉၼေႃႈ ပိူၼ်ႈထိုင်လႄႇၵၼ်။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈ။ ယဝ်ႉပၢႆ ပေႃးမိူဝ်ႈၼႆႉ ဢမ်ႇလီတေၸႃႉ တေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၾႆး ဢမ်ႇလီတေၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း ၽဝ်ႁႆႈၽဝ်ၼႃး ဢမ်ႇလီႁဵတ်းၼေႃႈ။ မိူင်းတေမူဝ်းၶႃႈ ဢမ်ႇလီၽဝ်ၵၼ် ဢဝ်ၵွင်ၵွင်ဝႆႉ ၶုတ်းလုမ်ယဝ်ႉၵေႃႈ ၶုတ်းၼႃႈလိၼ်ယဝ်ႉ ထူမ်ဝႆႉၵေႃႈ သမ်ႉၶႅၼ်းလီၶႃႈ။ တေပဵၼ်ၽွၼ်းလီတေႃႇၼႃႈလိၼ်ႁဝ်းထႅင်ႈၼေႃႈ။ လွင်ႈဝႂ်မႆႉ လွင်ႈဢီႈသင် ယႃႇပေၽဝ်ယုၵ်ႉယၵ်ႉယိူဝ်ႈယႃၵၼ်ၶၢဝ်းၼင်ႇၼႆၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ပၢႆပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ငိူင်ႉဝႄႈၼေႃႈ။ လွင်ႈၼႆႉၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းတေၸႃႉႁဵတ်းႁႅၵ်ႈ လွင်ႈလူင်းၼႃႈၵၢၼ်မႂ်ႇၼႄႇ ဢွၵ်ႇတႃႈပႆတၢင်းၼႄႇ ၸႃႉၸိူဝ်းၼႆႉၼေႃႈ မီးလွင်ႈၶေႉလွင်ႈၶဵင်ႇၼႄႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပၢႆပေႃးၸိူဝ်းၸႃႉတႆႈ ႁႃလွင်ႈၼႃႈၵၢၼ်ၼႃႈငၢၼ်းပႃး မိူဝ်ႈၼႆႉတႆႈလႆႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉမီးပိင်ႇၺႃႇၺၢၼ်ႇလွင်ႈသၢၼ် သၢၼ်သၢတ်ႇ သၢၼ်ပဵတ်ႈ သၢၼ်ၵူၺ် သၢၼ်ပေႇ သၢၼ်ၶႂၢႆး သၢၼ်ၵွင် ၶႅမ်ႉလီၼႃႇ တေၸႃႉသၢၼ်ပဵၼ်ဝၼ်းၼွၼ်းတၢင်းသုတ်း ဢမ်ႇပႆႇယဝ်ႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ တေၸႃႉႁဵတ်းႁႅၵ်ႈဝႆႉ တၢင်းႁိူဝ်ႈႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီ ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 20 မႁႃႇထၼေႃး ယၢမ်းပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီ ယုၵ်ႉၶိတ်ႈတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈတိုဝ်းၵၼ် မႃးတၢၼ်ႈပဵၼ်တႆးၵေႃႉသေလီတေႃႇၵၼ် ပဵၼ်ပုၼ်ႈၽွၼ်းလီဢေႃႈ။ သၢႆၶူၼ်ႁူဝ်လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပွမ်မိူဝ်ႈၼႆႉ ၸိူဝ်းၸႃႉလႆႈတေႃႉငိုၼ်းၶမ်း ပီႈၸေးၶဝ်ႁိူၼ်းၶဝ်ယေးလႄႈ ၽၢၵ်ႇဝႆႉၼႂ်းပၢၼ်ငိုၼ်း ၵေႃႈၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉလႆႈတိုၵ်ႉလႆႈၶႂၢႆး လဵဝ်ပေႃႈၸေးလေး တိုၵ်ႉလႆႈတႆႈတဵၼ်းလႆႈ 3 လိူၼ်ၵူၺ်းၶႃႈ။ မၢင်ၵေႃႉလႆႈၵျၢပ်ႈ မၢင်ၵေႃႉလႆႈသွင်ၵျၢပ်ႈ မၢင်ၵေႃႉလႆႈသၢမ်ၵျၢပ်ႈ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ မေႃႁွမ်မေႃသိမ်းၵၼ်ၼေႃႈ မေႃယူႇမေႃၵိၼ်ၵႂႃႇ ၼႂ်းၵႃႈပၢၼ်ၵမ်ႇၽႃႇ တီႈမၼ်းပၼ်ႇၵႂႃႇ ၵူႈမိူဝ်ႈၵူႈဝၼ်းလႄႈ ၵႃႈပၢၼ်တီႈမၼ်းလႅၵ်ႈလၢႆႈၽႂ်း။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၵေႃႈ လူဝ်ႇမေႃယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ။ ယႃႇပေဢဝ် တေႃးသ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ပဵၼ်ၽူႈဢၼ်ႁူဝ်ထူဝ်းတၢင်းသေလႄႈ ႁဵတ်းႁႂ်ႈႁဝ်းပီႈၼွင်ႉတႆး လႆႈၵႂၢင်လႆႈယွင်ႈလႆႈဝႃႈၵၼ် ဢမ်ႇပဵၼ်ပုၼ်ႈၽွၼ်းလီ။ ၶႅၼ်းတေႃႈဢဝ်သဵတ်ႈၸႃႇတြႃး မဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ တၢင်းႁဵတ်းတၢင်းသၢင်ႈပွင် ဝႃႇသၼႃႇႁဝ်း တၢၼ်ႇလီထုၵ်ႇဢီႈႁင် ၵုသူဝ်ႇၽွၼ်းလီႁဝ်း မီးတၢၼ်ႇလႂ် ၶမ်ႈၼႂ်ၼင်ႇႁိုဝ် ဝႃႇသၼႃႇပႃႇရမီႇႁဝ်း တေဢမ်ႇဝဝ်းဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ လူလွမ်လုမ်းလႃး ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းသေလႄႈ ၶႅၼ်းတေႃႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼၼ်ႉ ယူႇလီမၢၵ်ႈမီးၵၼ်။ ပေႃးၸိူင်ႉၼင်ႇၼၼ် ၵၢၼ်တီႈဝႃႈ သဵၼ်ႈတႃႈသၢႆတၢင်း တီႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈပိုၼ်ၽႄႈပျႃးၼႄပၼ်ၵၼ် ပဵၼ်ၶေႃႈဢေႃးဝႃႇတ ပုတ်ႉထၵေႃးတမ ၽြႃးလႄႈ သြႃႇသမႃး ၽူႈလႆႈၶုတ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း ၵူၼ်းသိပ်းၵူၼ်း ပၢၼ်သိပ်းပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵၼ် ၸွမ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းဢဝ်ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသဵၼ်ႈတၢင်း တႃႇတေလႆႈသိုပ်ႇၶၢဝ်းတၢင်း ပႆၵႂႃႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ဝူတ်ႈၵၢမ်ႇ တၢင်းတိမ်ႇလီတေလႆႈယၢၼ် တၢင်းၽၢၼ်ၼၼ်ႉတေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တေလႆႈမႃးမျႃႉထွၵ်ႈမျွၵ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်မႃး ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ်ႇ မိူင်းၽၢင်ၶႃႈၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇၸွမ်းၵၼ် လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ပဵၼ်ၸဝ်ႈတႃႇၼ ၸႃႇၵ ၼမ်ႉၵိၼ်ၼမ်ႉသုင်း ၼမ်ႉမူတ်းၼမ်ႉသႂ် ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ ၸွမ်းၵၼ်လႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ပီၼႆႉဢွၵ်ႇပဵၼ်သွင်ၽႃႇသႃႇ လိၵ်ႈတႆးလႄႈလိၵ်ႈထႆး။ ပေႃးသဵင်ႈယဝ်ႉၵေႃႈသဵင်ႈ 1 ပီ ပေႃးဢွၵ်ႇၼိုင်ႈပွၵ်ႈၵႃႈၼၼ်ႉၵူၺ်းၶႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ၵၼ်တေႃႇတေႃႇၶႃႈၼေႃႈ ႁိူၼ်းမႄႈထဝ်ႈၸၼ်ၶႃႈ မႄႈထဝ်ႈၸၼ် တီႈယူႇတီႈဝၢၼ်ႈၶၢႆးၼႂ်း ပေႃးတၢင်းမႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇတီႈမိူင်းငၢႆးၼေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇလႆႈတီႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပေႃးထမ်ႈၵဵင်းလၢဝ် ဝဵင်းၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်းၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်းၵိူဝ်ႇ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉ တီႈလႆႈမၢႆတွင်းၵၼ်ဝႆႉၼေႃႈ ပဵၼ်ၸဝ်ႈၶွင်လႆႈဢႃႈ။ ပေႃးသဵင်ႈၵေႃႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉၵေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇလႆႈ ပဵၼ်ၸဝ်ႈၶွင်ပပ်ႉလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ ႁူမ်ႈႁွမ်းပွင်လႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေတႆႈပႅတ်ႈၵၼ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေတႆႈပႅတ်ႈၵၼ် ၼႂ်းဝၼ်းလိူၼ်ၵမ်လပ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 ၼႆႉ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်းၼေႃႈ။ ဝၼ်းတီႈ 9 တႆႈပႅတ်ႈ ဝၼ်းၸၼေႇ ဝၼ်းသဝ် တီႈ 10 လိူၼ် 3 မႂ်ႇ 1 ၶမ်ႈ တႆႈဢဝ်ၶႃႈ။ ဝၼ်းတႆႈပႅတ်ႈ ႁႂ်ႈပဵၼ်ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း တေပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပဵင်းလူင် လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်ႇသၢမ်ပူးၵေႃႈ တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးသၢင်ႇယိူင်း ၼၢင်းသႅင်ၼွင် ယဝ်ႉၵေႃႈ ၼၢင်းလိုၼ်းၶမ်း ၼၢင်းလၢဝ်ၶမ်းၶႃႈ တင်းႁေႃတင်းႁိူၼ်းတင်းယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် သၢင်ႈတႃႇၼပႃႇရမီႇ ၸွမ်းၵၼ် ပဵၼ်ဝတ်ႉထုငိုၼ်း ႁူမ်ႈႁွမ်းပွင်မႃး 1000 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၽွၼ်း ႁူမ်ႈလူၺ်ႈၼႃႈႁိူၼ်းတႃယေး ၼင်ႇပၢတ်ႇႁိူၼ်း 68 ယူႇတၢင်းလွႆသၵဵတ်း ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁႃႈၶၼ်ႁူၵ်းပျႃး 56 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇ ၸွင်ႇ ၸိုဝ်ႈဝႃႈ ပေႃႈလုင်းဝိ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ ယူႇတၢင်း ဢိူင်ႇသၼ်ၵၢင်တူင်ႇဝဵင်း ၸႄႈဝဵင်းသၼ်ၵမ်ႇပႅင်း ၸႄႈတွၼ်ႈၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးဢေႃး ၼၢင်းသူၺ်ႇပုၼ်ႉၶႃႈ လူႇတၢၼ်းပၼ်ၵေႃႈ တေပဵၼ်ပေႃႈ ၸိုဝ်ႈဝႃႈ ပေႃႈၵမ်ႇ လႄႈၵေႃႈ မႄႈတိင်ႇ တီႈဢၼ်လႆႈသဵင်ႈၵမ်သုတ်းမုၼ်ၵႂႃႇ ပဵၼ်ဝတ်ႉထုငိုၼ်း လူႇၵၢပ်ႈဢၢပ်ႈသူင်ႇယိုၼ်ႈပၼ် ပဵၼ်ဝတ်ႉထုငိုၼ်း 100 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈဢေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးထုၼ်းလႄႈ ၼၢင်းၶမ်းဢိင်ႇ တင်းႁေႃတင်းႁိူၼ်းတင်းယေး ၽူဝ်လႄႈမေး မေးလႄႈၽူဝ် ၽွမ်ႉၽဵင်ႇၽွမ်ႉႁူမ်ႈ ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇဝႆႉထႅင်ႈ ဝတ်ႉထုငိုၼ်း 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸၢႆးဢေႃးလႄႈ ၼၢင်းသူၺ်ႇပုၼ်ႉၶႃႈ ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉတီႈလႂ်ၵေႃႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉၵေႃႈ ၵႂႃႇတီႈမႄႈသူၺ်ႇ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီႇ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈၵေႃႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် ပိူၼ်ႈႁွင်ႉသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၼေႃႈ။ ဢၼ်ၼႆႉၵေႃႈ ယွၼ်းလွမ်မုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းၵၢမ်ႇႁၢႆႉ လဵင်ႉမူမူတၢႆတၢင်းၶွၵ်ႈ ၼမ်ႉၵႂၢမ်းၶွင်ပေႃႈထဝ်ႈသၢႆမၢဝ်း ထႅင်ႈပုၵ်ႈၼိုင်ႈၶႃႈ။ ပီႈၼွင်ႉတၢင်းၵဵင်းတုင် ပီႈၼွင်ႉတၢင်းမႄႈဢၢႆ ပီႈၼွင်ႉတၢင်းမႄႈသၢႆ ယဝ်ႉ ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမႄႈလိမ်းၶႃႈ တုၵ်းယွၼ်းၵၼ်မႃး ထွမ်ႇၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ လႆႈၵုသူဝ်ႇဢၵျူဝ်းၼမ် တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လဵင်ႉမူ မူၵေႃႈတၢႆတင်းၶွၵ်ႈ ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃ ငိုၼ်းမႄႈပႃႈ ဢၼ်တေပၼ်တိုၼ်း ငိုၼ်းမႄႈပႃႈ ဢၼ်တေပၼ်တိုၼ်း တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵၢင်ဝုၼ်ႇၵႂႃႇဝုၼ်ႇၶိုၼ်း ဝူတ်ႈပၢၼ်သိၼ် တဵၵ်းလႄႈလႆႈၶၢမ်ႇ လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး လီဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး ၶမ်ၶူင်ႁႃ ယဵၼ်ယဵၼ်မၢၵ်ႇပိုၼ်း ၵၢမ်ႇယူႇတိုၼ်း ၼႆႉဢမ်ႇၶိုၼ်ႈသၢင်ႈ တူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ် ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း ၵႂႃႇႁႃငူမ်း ပႃသမ်ႉၺႃးၽူႈယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ။ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း၊ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း၊ တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ လဵင်ႉမူ မူၵေႃႈတၢႆတင်းၶွၵ်ႈ၊ ထႅင်ႈၼိုင်ႈပွၵ်ႈ လဵင်ႉၵႆႇ ၵႆႇတၢႆႁႃႉ။ ငိုၼ်းမႄႈပႃႈ ဢၼ်တေပၼ်တိုၼ်း၊ ငိုၼ်းမႄႈပႃႈ ဢၼ်တေပၼ်တိုၼ်း၊ တေတႅၼ်းၶိုၼ်းၵေႃႈ သမ်ႉပဵၼ်ယၢပ်ႇယဝ်ႉ။ ဢဝ်မိုဝ်းတဝ်ႈ ၵႃႈဝုၼ်ႇၵႂႃႇဝုၼ်ႇၶိုၼ်း၊ ဝူတ်ႈပၢၼ်သိုၼ်း တဵၵ်းလႄႈလႆႈၶၢမ်ႇ။ မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး၊ မီးဢၵျၢင်ႉၵေႃႈ ၵၢမ်ႇဢမ်ႇၸွႆႈပႃး၊ ၶမ်ၶူင်ႁႃ ယဵၼ်ပဵၼ်မၢၵ်ႇၽိုၼ်။ ၵၢၼ်ယူႇတိုၼ်းၼႆႉ ဢမ်ႇၶိုၼ်ႈသၢင်ႈ၊ ၵေႃႈတူၺ်းမႄႈႁၢင်ႈ သမ်ႉထၢင်ႇပဵၼ်သၢဝ်။ ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း၊ ႁၼ်ၶၢဝ်ၶၢဝ်ၵေႃႈ ဢမ်ႇၸႂ်ႈၼမ်ႉၼူမ်း၊ ၵႂႃႇႁႃငူမ်ပႃ သမ်ႉယၢပ်ႇယူႇယဝ်ႉ။ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်ႁဵတ်းငၢၼ်း ၸဵဝ်းလႄႈၼၢၼ်း ၶတ်းၸႂ်ၵႂႃႇထႃႈ။ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း၊ ငိုၼ်းမႄႈပႃႈ ထၢင်ႇတေလႆႈတႅၼ်း၊ တိုၵ်ႉႁၢင်ႈႁႅၼ်း ငိုၼ်းသမ်ႉတူၵ်းၽႃႇၸႅတ်ႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်တၢင်းလႅင်း ၶွင်ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 လႄႈ သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈတၢင်းလႅင်း ၾဵတ်ႉပုၵ်ႉ တႆးထႆး 198 ပႃး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပႆႇသဵင် မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈၸွမ်းလူၸွမ်းတူၺ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ တိတ်းတၢမ်းယူႇတၢင်းလႅင်းၶွင် ယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇၶႃႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ဢဝ်ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ် လဵင်ႉမူ မူၵေႃႈတၢႆတင်းၶွၵ်ႈ ၵွပ်ႈပိူဝ်ႈဝႃႈ ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ပၢၼ်ပဵၼ်ၵူၼ်းၶႃႈ။ ပေႃးဝႃႇသၼႃႇဢမ်ႇထိုၵ်ႈ ႁဝ်းၶတ်းၸႂ်တၢၼ်ႇလႂ် ၺၢၼ်ႇလီတၢၼ်ႇလႂ် ပိင်ႇၺႃႇၺၢၼ်ႇႁဝ်း ၶႅၼ်ႇလူင်ႉလႅၼ်ႇတၢၼ်ႇလႂ်ၵေႃႈယဝ်ႉ၊ တၢင်းၶတ်းၸႂ်ႁဝ်းတၢၼ်ႇလႂ်ၵေႃႈယဝ်ႉ၊ ႁဝ်းႁၵ်ႉၵူၼ်းၸၢႆးၵေႃႉၼႆႉတၢၼ်ႇလႂ် ႁၵ်ႉၼၢင်းယိင်းၵေႃႉၼႆႉတၢၼ်ႇလႂ်ၵေႃႈယဝ်ႉ၊ ဝႃႇသၼႃႇၵုသူဝ်ႇမၼ်းဢမ်ႇထိုၵ်ႈတေႃႇၵၼ် ယၢပ်ႇတႄႉ တီႈတေလႆႈယူႇၸွမ်းၵၼ် တႃႇတေလႆႈၸၢမ်းၸွမ်းၵၼ်။ ပေႃးၸိူင်ႉၼင်ႇၼၼ် ၵၢၼ်လီၵွင်းမူးၵုသူဝ်ႇ ဝႃႇသၼႃႇ ၵၢၼ်လူလွမ်လုမ်းလႃး ၵႃႇယ ဝၸီႇ မၼေႃးၵမ်ႇ ဝူတ်ႈၵမ်ႇ ပၢၼ်ပဵၼ်ၵူၼ်း ထိုင်လႆႈမီးတၢင်းဢယေးယႂ်ႇလူး။ ၶိူဝ်းတႆးႁဝ်း ထိုင်လႆႈၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း၊ ႁဝ်းၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးထိုင်လိူၼ်လပ်းမႃး ပိူၼ်ႈထိုင်လေႉၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ သၢႆၶူၼ်ႁူဝ်ပႅတ်ႈ ၵမ်ႈၼမ်ၼမ် ပိူၼ်ႈၵေႃႈလေႉၵၼ် ၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈပႅတ်ႈၵၼ်။ ပေႃးၸိူင်ႉၼင်ႇၼၼ် ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 လိူၼ်ၵမ်လွင်ႈ 15 ၶမ်ႈ လိူၼ်ၵမ် လိူၼ်ႁူၺ်ႈတီႈ 2 ပဵၼ်လိူၼ်ၵူပ်ႉ တေလပ်းၵိၵ်ႉလပ်း 15 ၶမ်ႈ ယႃႇပေလႆႈၵၢတ်ႈလႆႈၵျႃႉၵၼ်ၶႃႈ။ ၵူၺ်းၼႃႇဝႃႈ တီႈၼွင်တႃႉမႆႈၸႂ်ၸွမ်းၼႃႈၼၼ်ႉၵေႃႈ တိုၵ်ႉပဵၼ်ပီမႃႉၶမ်းယူႇၼေႃႈ။ ယူႇၼႂ်းပီၵေႃးၸႃႇ 1385 ၶု ပဵၼ်ပီပၢင်တၢႆးယူႇၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼၢမ်ႇၵၢမ်ႇဢူၼ်ႈပိူဝ်ႉၼႃႇၼေႃႈ ယႃႇပေလႆႈၵၢတ်ႈလႆႈၵျႃႉလိူၼ်လပ်း။ ၸိူဝ်းၸႃႉယဵပ်ႇယၢင်ႈၶဝ်ႈမႃး လွႆးလွႆးငွႆးၶဝ်ႈမႃး ၵူႈလိူၼ် ၵူႈဝူင်ႈ ၵူႈဝၼ်း ၵူႈၼႃႇရီမွင်းယၢမ်းယဝ်ႉၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးယႂ်ႇ ၵေႃႉငူးယႂ်ႇၼႃႇ ၼၵႃးၶမ်း ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းႁူႉတူဝ်ႁဝ်းၵေႃႉလဵဝ် ႁဝ်းပဵၼ်ၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉ ႁဵတ်းဢမ်ႇတေႃႇၵေႃႈ ဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ။ ယႃႇပေလိုမ်းၶႃႈ ဝၼ်းလိူၼ်လပ်းၼႆႉ ႁႂ်ႈလႆႈၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈလႄႈ ႁဝ်းတၢၼ်ႇလီတၢႆသဵင်ႈ ၵၢမ်ႇသုတ်းမုၼ် လူႉႁၢႆတၢႆပႅတ်ႈ ငိုၼ်းၶမ်းပီႈၸေးတၢႆပႅတ်ႈ လုၵ်ႈပႅတ်ႈမေးတၢႆပႅတ်ႈ လုၵ်ႈပႅတ်ႈၽူဝ်ဝႃႈ ၸႃႉၸိူဝ်းၼႆႉ ၽေးၶဵၼ်ဢၼ်တရႄႇ တၢင်းသုၵ်ႉသၢၵ်ႉယၢပ်ႇၵိုၼ်း ယေႃးၵႃႇတၢင်းၽၢၼ် ၵူႈသမ်ႇၵူႈလွင်ႈ မၼ်းၸႂ်ႈလႆႈၶိၼ်းႁဝ်းဝႆႉလူး၊ မၼ်းတေမႃးမိူဝ်ႈလႂ် မၼ်းၸႂ်ႈလႆႈၶိၼ်းႁဝ်းဝႆႉ။ ပေႃးၸိူင်ႉၼင်ႇၼၼ် ႁဝ်းၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း၊ ပုၵ်ႉၸေႃႇလွႆႈၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈဢွၼ်တၢင်း၊ တၢၼ်ႇလီတၢႆသဵင်ႈၵၢမ်ႇသုတ်းမုၼ်မွၵ်ႈ လႆႈၸဵပ်းတၢၼ်ႇၸဵပ်းၼမ် တေလႆႈၸဵပ်းဢေႇတၢၼ်ႇၸဵပ်းဢေႇ၊ တေဢမ်ႇလႆႈၸဵပ်း ပေႃးႁဝ်းဢမ်ႇလႆႈၸဵပ်း ႁဝ်းဢမ်ႇလႆႈလူႉလႆႈသုမ်း။ ပၢၼ်ပဵၼ်ၵူၼ်းႁဝ်းၵေႃႈ ႁဝ်းၵေႃႈတေလႆႈၸၢမ်းၶိုၼ်ႈယႂ်ႇမၢၵ်ႈမီးတူဝ်ႈတွၼ်း လႆႈၸၢမ်းငိုၼ်းၶမ်းပီႈၸေး တၢင်းယူႇလီမၢၵ်ႈမီးႁဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းယူႇၼႂ်းလူၵ်ႈၶွင်လေႃးၵီႇယႃႉ ဢၼ်လႂ်လီဢၼ်လႂ်ၵျႃႉ ႁဝ်းလူဝ်ႇဝိၼ်ႇဝၢႆႇၼႃႈ ၵျၢင်ႉလီၵမ်လီ ႁဵတ်းႁၢင်ႈသၢင်ႈပွင်သေလႄႈ ၼင်ႇႁိုဝ်ႁဝ်းၶႃႈတေလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းႁဝ်း ပဵၼ်ၼင်ႇၼႆၶႃႈ။ ၵၼ်တေႃႇတေႃႇၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တိူဝ်ႉၸႃႉယူႇတၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵု မိူင်းလဵၼ်းၶႃႈ၊ ပီႈၼွင်ႉတၢင်းပုင်းထုၼ် ဝႃႈၸႃႉၸိူဝ်းၼႆႉၼေႃႈ မႃးပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် မႄႈၸၼ် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ယဝ်ႉၵေႃႈ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ႁူမ်ႈႁွမ်းပွင် ပုၵ်ႉၸေႃႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆးၵေႃႈ လဵပ်ႈၵႂႃႇတၢင်းတူၵ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၼေႃႈ ပေႃးလုၵ်ႉတၢင်းၵၢတ်ႇလူင်ဝဵင်းၵဵင်းႁၢႆးၵႂႃႇ လဵပ်ႈမႃးတၢင်းတူၵ်း ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းတီႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼႃႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပေႃးတၢင်းဢိူင်ႇဝဵင်းၶျႆး တူင်ႇဝဵင်း ၸႄႈဝဵင်းဝဵင်းၶျႆး ၵေႃႈတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၼွၵ်ႈဝဵင်းၵႆမႃးၵေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢႆးၼေႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼင်ႇဝၼ်းမိူဝ်ႈၼႆႉ ဢၼုမေႃးတၼႃႇသႃႇထုၸွမ်း ၼႃႈႁိူၼ်းတႃယေးၶွင်ပေႃႈလုင်းလွမ်လႄႈၼၢင်းသၢင်ႇ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ လိူဝ်သေပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်ပီႈၼွင်ႉတၢင်းမိူင်းပၢႆး လႆႈႁူမ်ႈႁွမ်းပွင်ဝတ်ႉထုငိုၼ်းယဝ်ႉ လုင်းလွမ်လႄႈၼၢင်းသၢင်ႇ ႁူမ်ႈလူၺ်ႈၼွင်ႉယိင်းဢွၼ်ႇၽွႆးသူၺ် ၶိူဝ်းႁိူၼ်းပိူၼ်ႈပၢၼ်ပုၼ် လႆႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 300 ဝၢတ်ႇ ယွၼ်းပၼ်တႃႇသႃႇထု ဢၼုမေႃးတၼႃႇၼေႃႈ။ ပေႃးတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၼေႃႈ။ မိူၼ်ၼင်ႇၸဝ်ႈတႃႇၼ တီႈလႆႈႁူမ်ႈႁွမ်းပွင်ဝႆႉ တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်းၶႃႈ။ ပီႈၼွင်ႉတၢင်းဝၢၼ်ႈႁူၺ်ႈၶၢၼ် တူင်ႇဝဵင်း ၸႄႈဝဵင်းမိူင်းမႄႈႁွင်ႈသွၼ်ၶႃႈ တီႈဝၢၼ်ႈမွၵ်ႇၸမ်ပေႇၼေႃႈ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ပေႃႈၸၢင်ႉၽၢဝ် မႄႈၸၢင်ႉဢူႉၶႃႈ ယဝ်ႉၵေႃႈ လၢၼ်ၸၢႆး လုၵ်ႈၸၢႆးဢွတ်ႉၼႆၶႃႈၼေႃႈ။ သၢင်ႈပႃႇရမီႇၸွမ်းၵၼ် ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း တႃႇၼပႃႇရမီႇၶႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပၼ်တႃႇသႃႇထု ဢၼုမေႃးတၼႃႇၶႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵႂႃႇ ၼႂ်းမိူင်းမႄႈႁွင်ႈသွၼ်ၼႆၶႃႈၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉၶႃႈ။ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်းၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႃႈၸႃႉၸိူဝ်းၼႆႉ သီတီႈပဵၼ်မင်ႇၵလႃႇတႃႇတူဝ်ႁဝ်း သီတီႈႁဝ်းဢမ်ႇတၢၼ်ႇလီလႆႈၸႂ်ႉသုင်သွင်ႇ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင်။ သီၽိူၵ်ႇ သီၶၢဝ် သီလိူင်ၼႆႉ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႇၵၼ်သုင်းသွင်ႇ ၸႂ်ႉသီလမ်ၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထူင် တီႈႁွမ်ပွင် ပိတ်ႉၸႄး ငိုၼ်းၶမ်း ၼမ်လိူင်လၢႆ လႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ်ႇ ၼမ်ႉသၵျႃး။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်။ ၵူၼ်းလုၵ်ႈဝၼ်းဢင်းၵႃးၼေႃႈ၊ ၵူၼ်းလုၵ်ႈဝၼ်းဢင်းၵႃး လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး လႄႇၵၼ်ငိူင်ႉဝႄႈ၊ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ၊ ၵူၼ်းလုၵ်ႈဝၼ်းဢင်းၵႃးဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း၊ ပေႃးပဵၼ်ၼႂ်းဝဵင်းလမ်းပၢင်းၵေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸႄးဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵႄႇၵႃႉ တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ပေႃးတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ ပေႃးယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ၸေးၸုင်ယဝ်ႉ ၽႂ်ဢိတ်းၼိုင်ႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် တေၵႂႃႇပုၵ်ႈၸေႃႇမႃးဝႆႉဢေႃႈ။ တႃႇတီႈတေတႆႈပႅတ်ႈလိူၼ်လပ်းၶႃႈ။ မိူဝ်ႈၽုၵ်ႈတေတႆႈၸွင်ႇလီ မိူဝ်ႈၽုၵ်ႈပႆႇလီ ဢဝ်ၾႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၼေႃႈ။ ၵျွင်းဝတ်ႉၽြႃးသိင် ႁူမ်ႈႁွမ်းပွင်လႆႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 7 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ်ၵမ်လွင်ႈ 13 ၶမ်ႈ ပႅၵ်ႉသမ်ႉဝႃႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပုတ်ႉတႁူးပဵၼ်ဝၼ်းပႅတ်ႇ ၶွင်လိူၼ်ၵမ်ၶႃႈၼေႃႈ။ လိူၼ်ၵမ်ပဵၼ်လိူၼ်မႃႉၶမ်းၶွင်ၵူၼ်းပုတ်ႉတႁူးလႄႈသွၵ်ႉၵျႃႇ သွၵ်ႉၵျႃႇပုတ်ႉတႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႄႉၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ ၼႃႈၵၢၼ်တၢင်းပဵၼ်ယူႇ တၢင်းႁႃၵိၼ်ႁႃယမ်ႉႁဝ်း လႆႈႁဵတ်းႁႅၵ်ႈၺႃးဝၼ်းလီယဝ်ႉ မိူဝ်ႈၽုၵ်ႈသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပဵၼ်ပုၼ်ႈၽွၼ်းလီဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်တိုၵ်ႉပဵၼ်ပီပၢင်တၢႆးယူႇဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပုတ်ႉတႁူးၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁႂ်ႈမီးပွႆးဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူးၵေႃႈယဝ်ႉ။ ပုတ်ႉတႁူးၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈ ပိူၼ်ႈလႄႇၵၼ်ငိူင်ႉဝႄႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢူဝ်ႈ ၼၼ်ႉ ဢမ်ႇလီတေၸႃႉပုၵ်းႁိူၼ်းမႂ်ႇလႄႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ။ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်း တေႁူပ်ႉထူပ်းၽေးဢုပၢတ်ႈယႂ်ႇဢုပၢတ်ႈလူင်ၶႃႈ။ ပၢႆဢမ်ႇပေႃး ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆ ၵႂႃႇၵႃႉမိူင်းၵႆ ၵႆႉႁူပ်ႉထူပ်းၽေး ၽေးပူပ်းသႂ်ႇ ၽေးၵိုင်ႉၵၢင်ႉ မၼ်းၵိူတ်ႇၶိုၼ်ႈၸွမ်းၵႄႈၵိဝ်ႈၵၢင်တၢင်း ယႃႇပေႁဵတ်းၼေႃႈ မိူဝ်ႈၽုၵ်ႈငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈ ပေႃႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉ ဢွၵ်ႇၵႂႃႇၵႃႉမိူင်းၵႆ ပဵၼ်ဝၼ်းဢွၼ်တၢင်းသုတ်း။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉ ဝၢၼ်ႈဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ လူင်းၼႃႈၵၢၼ်မႂ်ႇႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ ပႅၵ်ႉသမ်ႉဝႃႈပဵၼ်ဝၼ်းဢႃႇၼႃႇယႂ်ႇ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ၵေႃႈယဝ်ႉၶႃႈ။ ဢမ်ႇပေႉလုၵ်ႈဝၼ်း ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈၼေႃႈ ၸိူဝ်းၸႃႉတေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႆႇ တႂ်ႈလိူၼ်ၵမ်လပ်း သွၵ်ႉၵျႃႇ ဝၼ်းသုၵ်းတီႈ 9 ၼႆၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး မိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ပီႈၼွင်ႉမိူင်းၵိုင် လၢႆးၶႃႈ မိူင်းၼၢႆး လၢင်းၶိူဝ်း မွၵ်ႇမႆႇ ၼမ်ႉၸၢင် ပုၵ်ႈၸေႃႇတီႈလၢင်းၶိူဝ်း ႁူမ်ႈႁွမ်းပွင်လႆႈတီႈလၢင်းၶိူဝ်း တီႈသႅင်ႇၼၢင်းလၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇလႆႈ ပုၵ်ႉၸေႃႇလႆႈ ပုၵ်ႉၸေႃႇလႆႈ ႁူမ်ႈႁွမ်းပွင်လႆႈ တီႈတၢင်ႉယၢၼ်း တီႈႁိူၼ်းၶွင်ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼေႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း တၢင်းမိူင်းတႆးၶႃႈ။ သိုဝ်ႉလူတ်ႉလႃးၵႃးၶီႇလဵင်ႉ ၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်တီႈသဝ်း ၼႂ်းၽွင်းယၢမ်းလိူၼ်ၵမ်လွင်ႈ ၵိုတ်းဝၼ်းလဵဝ်ယဝ်ႉၶႃႈၼေႃႈ။ ၵိုတ်းဝၼ်းၵျႃႇသပတေး ဝၼ်းၽတ်း တီႈ 8 ၼႆႉ ဝၼ်းလဵဝ်ဝၼ်းၽိတ်ႈၼၼ်ႉၼႃႇၶႃႈၼေႃႈ။ လူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း လႆႈလီၶႃႈ။ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ ၵႂႃႇယူႇတီႈမႂ်ႇၼႆၵေႃႈ ယႃႇပေလိုမ်းၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ တႃႇႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈ ႁူမ်ႈႁွမ်းပွင်လႆႈၵူႈမိူဝ်ႈၵူႈဝၼ်းၶႃႈၼေႃႈ။ တိုၵ်ႉလႆမႃးၼွင်းမႃးၼႆလႄႈ ယႃႇပေႁႂ်ႈလႆႈပဵၼ်ၵူၼ်းတူၵ်းလိုၼ်း ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈသၢင်ႈပႃႇရမီႇဝႆႉ ဢမ်ႇလႆႈမီးၽွင်းယၢမ်းၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈႁူမ်ႈႁွမ်းပွင်သၢင်ႈပႃႇရမီႇသေပွၵ်ႈ ပေႃႈလဵင်ႉမႄႈလဵင်ႉ ပၼ်လိုဝ်ႈၵၢၼ်လိုဝ်ႈငၢၼ်း ႁူမ်ႈႁွမ်းပွင်လႆႈၶႃႈၼေႃႈ။ ၵူႈမၢတ်ႈၵူႈပျႃး ၵူႈမူႇၵူႈပေႉၶႃႈ ပေႃးၸရေးတေလူႇၵၢပ်ႈဢၢပ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးလႄႈ ပီႈၼွင်ႉတႆးႁဝ်း တေပဵၼ်လိူၼ်သၢမ်လွင်ႈ 8 ၶမ်ႈၼၼ်ႉၶႃႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉၶႃႈ ပေႃႈၸရေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ၼမ်ႉၵမ်ႉၵျူဝ်းၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုၵ်ႈတၢင်းယူႇလီတၢင်းမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈတႃ ၼႃႈတီႈၵၢၼ်ငၢၼ်း ၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် လႆႈႁၵ်ႉၵၼ်ပႅင်းၵၼ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈၵေႃႉမီးမႃး သိုပ်ႇသၢၼ်ဢဝ် လွင်ႈၼႃႈႁိူၼ်းတႃယေး ပိၵ်ႉၸေး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ငိုၼ်းၶမ်း ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃးသြႃႇမႃး မျႃးသြႃႇမျႃး မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၸႂ်ထိုင်ၵေႃႉႁၵ်ႉဢၼ်ယိင်ႈၼွင်ႉ ၸႂ်ၽၢတ်ႇယၢၼ်မီးယူႇတီႈမိူင်းတႆး မိူဝ်ႈလႂ်ၶိုၼ်းဝတ်းထိုင်ဝၼ်းႁၵ်ႉၵၼ် ၼွင်ႉတေမုင်ႈမွင်းယူႇပႂ်ႉၶႃႈ ပီႈဝႆႈသူမီးယူႇမိူင်းလႂ် ၵႂၢမ်းႁၵ်ႉပီႈသူင်ႇထိုင်သူၼၵ်းလိူဝ် ယၢၼ်ၸႂ်ပီႈမိူင်းၵေႃႈၶႂ်ႈႁိုဝ် ၸင်ႇၸႂ်မီးၼွင်ႉ ၼိုင်ႈဢၼ် ႁဝ်းလႆႈၵတ်းယဵၼ် တူဝ်ၸၼ် ႁဝ်းယိုၼ်းတီႈ